သူင်ႇၶႃႈ ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆး တီႈယူႇၼႂ်းမိူင်းၸိုင်ႈတႆးလႄႈ ယူႇၼႂ်းမိူင်းၸိုင်ႈထႆးၼႆႉ ယူႇၵူႈဝၢၼ်ႈၵူႈမိူင်းၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 3 လိူၼ်ထီႉ 11 ပီၵရိတ်ႈ 2019 ၶႃႈ။ ၶိုၼ်းၼႆႉၼေႃႈ ၶၢဝ်းယၢမ်း 8 မူင်းပၢႆၼႆႉၼေႃႈ ၼႂ်းၸိုင်ႈထႆး ၵေႃႈမႃးၶူပ်းမႃးၺႃးၵၼ်ၼႆႉ တင်းၶၢဝ်းၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉၼေႃႈ လၢႆးၵၢၼ်ပုၵ်းတႆးတိုၼ်ႇၼႆႉၼေႃႈ ၵေႃႈ ၶႂ်ႈယွၼ်းပုၵ်း ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးၶႃႈ ႁႂ်ႈပေႃးလႆႈတူင်ႉတူဝ်တူင်ႉတိုၼ်ႇၼႆႉၼေႃႈ လုၵ်ႉၶိုၼ်ႈမႃး ႁဝ်းႁႃ ႁူမ်ႈမိုဝ်းၵၼ်ၼႆႉၼေႃႈ ႁႂ်ႈပေႃးပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၼႆႉၵေႃႈ တေမီးၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၼႆႉၼေႃႈ ၵေႃႈမႃးဢုပ်ႇမႃးလၢတ်ႈၵၼ်ၼႆႉၼေႃႈ။ ဢေႃႈၶႃႈ ႁူဝ်ၶေႃႈၶၢဝ်ႇ ၶေႃႈထီႉ 1 ၼႆႉၼေႃႈ ဢၼ်ၼႆႉၵေႃႈ လႆႈဝႃႈပဵၼ် ၶၢဝ်ႇဝၼ်းမိူဝ်ႈၼႆႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ မႃးလဵပ်ႈႁဵၼ်းတူၺ်းၶၢဝ်ႇၵႂႃႇၸွမ်းၵၼ်ၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 3 လိူၼ်ထီႉ 10 2019 ၶႃႈ။ ၽူႈယႂ်ႇဝၢၼ်ႈမိူင်းတၢင်ႇၼႆႉၼေႃႈ ၺႃးယိုဝ်းတၢႆ တီႈၼႂ်းသႅင်ႇၶဝ်ႈၽၵ်းၼမ်ႉၶူင်း ဝဵင်းၵျွၵ်ႉမႄးၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 3 လိူၼ်ထီႉ 11 ၼႆႉၼေႃႈ 2019 ၶႃႈ။ မိူဝ်ႈၼႆႉ ၶၢဝ်းယၢမ်း 2 မူင်း 20 မိၼိတ်ႉၼၼ်ႉၼႆႉၼေႃႈ မီးၵူၼ်းႁၢႆႉ ဢမ်ႇႁူႉၵေႃႉ လၵ်ႉၶဝ်ႈမႃးယိုဝ်း ၵူၼ်းဢၼ်တိုၵ်ႉၵိၼ်ၶဝ်ႈ ယူႇတီႈသႅင်ႇၶဝ်ႈၽၵ်းၼမ်ႉၶူင်းၼႆႉၼေႃႈ ဢၼ်မီးၼႂ်းပွၵ်ႉ 8 ဝဵင်းၵျွၵ်ႉမႄး လႆႈလူႉတၢႆ ထၢင်ႇတီႈသွင်ၵေႃႉၼႆယဝ်ႉၼႆႉၼေႃႈ။ ၽူႈဢၼ်ထုၵ်ႇၺႃးယိုဝ်းသေ လႆႈလူႉတၢႆၵႂႃႇ တီႈၼႂ်းသႅင်ႇၶဝ်ႈၽၵ်းၼၼ်ႉတႄႉ လႆႈႁူႉဝႃႈ ပဵၼ်ၽူႈယႂ်ႇဝၢၼ်ႈ ၶိင်းၵၢင်ႉၼႆႉၼေႃႈ မိူင်းတၢင်ႇ ၸႄႈဝဵင်းၵျွၵ်ႉမႄး ၼႂ်းသႅင်ႇၶဝ်ႈၽၵ်း ၸိုင်ႈတႆးပွတ်းႁွင်ႇ ဝႃႈၼႆၼႆႉၼေႃႈ။ ယွၼ်ႉလွင်ႈတၢင်းသင်လႄႈ ၵူၼ်းႁၢႆႉမႃးလၵ်ႉယိုဝ်းတၢႆၼၼ်ႉတႄႉ ဢမ်ႇလႆႈႁူႉၸွမ်းၶႃႈ။ လႆႈႁူႉၸွမ်းငဝ်းလၢႆး ၶိုတ်းတၼ်းဝၼ်းမိူဝ်ႈၼႆႉ မီးၼင်ႇၼႆၶႃႈၼႆႉ။ ဢၼ်ၼႆႉၵေႃႈ ဢဝ်ၶၢဝ်ႇမႃးတီႈ ငဝ်းလႅင်းႁုၼ်ႈမႂ်ႇၼႆႉၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇၶွင် ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼႂ်းဝႅပ်ႉသၢႆႉၼႆႉၼေႃႈ ၵဵဝ်ႇၵပ်းလွင်ႈ ဝူၼ်ႉဝႃႈ ပီႈၼွင်ႉၽူႈပၼ်ႁႅင်းၼႆႉၼေႃႈ တၢင်းၾဵတ်ႉပုၵ်ႉလႄႈ ယူႇထုပ်ႉၼႆႉၼေႃႈ တၢင်းယူႇထုပ်ႉၵေႃႈ တေလႆႈႁၼ်ဝႆႉၼႆႉၼေႃႈ ပိူၼ်ႈသျႄးၵၼ်ဝႆႉ တင်းၼမ်တင်းလၢႆၼႆႉၼေႃႈ လွင်ႈ ပူႇၵၢင်ႉၼႆႉၼေႃႈ ပူႇၵၢင်ႉ ပူႇၵႄႇၼႆႉၼေႃႈ ၵေႃႈလူၼ်ႉယိုဝ်းတၢႆၼႆႉၼေႃႈ တီႈၼႂ်းသႅင်ႇၶဝ်ႈၽၵ်းၼႆႉၼေႃႈ ၼမ်ႉၶူင်းၼႆႉၼေႃႈ ဝဵင်းၵျွၵ်ႉမႄး။ ဢၼ်ၼႆႉၵေႃႈ မွင်ႈၸႂ်ၸွမ်းတႄႉတႄႉၼႆႉၼေႃႈ ၵေႃႈဝႃႈ ၵိၼ်ၶဝ်ႈၵိၼ်ၽၵ်းယူႇလီလီၼႆႉၼေႃႈ သမ်ႉမီးၵူၼ်းႁၢႆႉ လွမ်လွမ်လၵ်ႉၶဝ်ႈမႃး ဢဝ်ၵွင်ႈယိုဝ်းသႂ်ႇၼႆႉၼေႃႈ သမ်ႉပေႃးလႆႈလူႉတၢႆၵႂႃႇ ထၢင်ႇတီႈသွင်ၵေႃႉၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်လီမွင်ႈၸႂ်ၸွမ်းတႄႉတႄႉၼႆႉၼေႃႈ ၵေႃႈဝႃႈ ပဵၼ်ပီႈၼွင်ႉၸၢဝ်းၶိူဝ်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ ၵေႃႈလႆႈလူႉလႆႈတၢႆ လႆႈႁၢႆၵႂႃႇၼႆႉ ၵေႃႈဝႃႈ တေပဵၼ်ၽူႈလႂ်ၽႂ်မႃးယိုဝ်း တေပဵၼ်ၸုမ်းယိပ်းၵွင်ႈၵၢင်ႇႁႃႉၼႆႉၼေႃႈ ဢမ်ႇၼၼ်ၵေႃႈ ပဵၼ်ၵူၼ်းႁၢႆႉၵူၼ်းၸူၼ်ႁိုဝ် ဢၼ်ၼႆႉၵေႃႈ ဢမ်ႇပႆႇလႆႈႁူႉၸွမ်းၼႆႉၼေႃႈ။ ၵူၺ်းၵႃႈ ဢမ်ႇဝႃႈပဵၼ်ၽႂ်ၸုမ်းလႂ်မႃးယိုဝ်းၼႆၵေႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ဢမ်ႇပႆႇလႆႈႁူႉၼႆႉၼေႃႈ ၵေႃႈ မွင်ႈၸႂ်ၸွမ်းတႄႉတႄႉၼႆႉၼေႃႈ တီႈဢၼ် တေလႆႈတွင်ႉ ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ တေလႆႈလူႉႁၢႆတၢႆၵႂႃႇ ၼႆႉၼေႃႈ ၼႂ်းဝဵင်းၵျွၵ်ႉမႄး။ ပေႃးၶႃႈမႃးထတ်းသၢင်တူၺ်းၼႆႉၼေႃႈ မိူဝ်ႈပူၼ်ႉမႃး ဢမ်ႇႁိုင်ဢမ်ႇၼၢၼ်း ၵေႃႈတေမီးၼႆႉၼေႃႈ ၸဝ်ႈသြႃႇဝဵင်းၵျွၵ်ႉမႄး ထုၵ်ႇၵူၼ်းႁၢႆႉၼႆႉၼေႃႈ ၶဝ်ႈမႃးယိုဝ်း တီႈၼႂ်းဝၢင်းၵျွင်း ပေႃးလႆႈလွၼ်ႉၵႂႃႇထၢင်ႇတီႈၵေႃႈ မီးမႃးယဝ်ႉၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ဢၼ်ၼႆႉၵေႃႈ ပဵၼ်ဢၼ်လႆႈလူႉသုမ်းထႅင်ႈယဝ်ႉၼႆႉၼေႃႈ။ ပဵၼ်ပေႃႈမႄႈၵူၼ်းမိူင်းႁဝ်းၶႃႈ တီႈယူႇၼႂ်းဝဵင်းၵျွၵ်ႉမႄးၼႆႉၼေႃႈ ၵေႃႈပဵၼ်ဢၼ်မွင်ၸႂ်ၸွမ်းတႄႉတႄႉၼႆႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇၵဵဝ်ႇၵပ်းရႅင်းၾႆးၾႃႉၼႆႉၼေႃႈ။ မိူဝ်ႈလိူၼ်ဢွၵ်ႇထူဝ်ႇပႃႇ 25 ဝၼ်းၼၼ်ႉၼႆႉၼေႃႈ ၽူႈမီးပုၼ်ႈၽွၼ်း ၼႂ်းၸုမ်းရႅင်းၾႆးၾႃႉမိူင်းမၢၼ်ႈ လႄႈ ၽၢႆႇၶွမ်ႇပၼီႇ ဢၼ်ႁပ်ႉပုၼ်ႈၽွၼ်းဝႆႉ တႃႇႁဵတ်းသၢင်ႈ ၶူင်းၵၢၼ်ရႅင်းၾႆးၾႃႉ မူႇၸေႊ လႄႈ ဝဵင်းလိူဝ်ႇၼႆႉၼေႃႈ လူင်းႁူပ်ႉထူပ်းၵူၼ်းမိူင်း ၼႂ်းဝဵင်းမူႇၸေႊသေ သပ်းၸႅင်ႈၼႄၵႂႃႇ ၵဵဝ်ႇၵပ်းလူၺ်ႈလွင်ႈ ၶူင်းၵၢၼ် သဵၼ်ႈတၢင်းရႅင်းၾႆးၾႃႉ မူႇၸေႊ ဝဵင်းလိူဝ်ႇ ဢၼ်တေသၢင်ႈမႂ်ႇၼႆယဝ်ႉ။ တီႈပၢင်သပ်းလႅင်း ၸႅင်ႈၼႄ ၵူၼ်းဝၢၼ်ႈၵူၼ်းမိူင်း လွင်ႈၶူင်းၵၢၼ်သဵၼ်ႈတၢင်းရႅင်းၾႆးၾႃႉ မူႇၸေႊ ဝဵင်းလိူဝ်ႇ တီႈဝဵင်းမူႇၸေႊၼၼ်ႉ ဢူးထေးလၢႆႇ ၵႅမ်ၽူႈၸတ်းၵၢၼ်ၵူႈလွင်ႈလွင်ႈ ၸုမ်းရႅင်းၾႆးၾႃႉမိူင်းမၢၼ်ႈ လၢတ်ႈဝႃႈ တွၼ်ႈတႃႇၶူင်းၵၢၼ် သၢင်ႈသဵၼ်ႈတၢင်းရႅင်းၾႆးၾႃႉ မူႇၸေႊ ဝဵင်းလိူဝ်ႇၼႆႉ ၽူႈမီးပုၼ်ႈၽွၼ်း ၽၢႆႇၸုမ်းရႅင်းၾႆးၾႃႉမိူင်းမၢၼ်ႈ လႄႈ ၸုမ်း GGIEG မိူင်းၶႄႇ လူင်းလၢႆးမိုဝ်း ၶေႃႈပွင်ႇထုၵ်ႇ MoU ၵၼ်ယဝ်ႉၼႆၼေႃႈ မိူဝ်ႈပီ 2018 ဢွၵ်ႇထူဝ်ႇပႃႇ 22 ဝၼ်း ၼႆယဝ်ႉၼႆၼေႃႈ။ ၼႆႉၵေႃႈ ပဵၼ်ၶၢဝ်ႇၵဵဝ်ႇၵပ်းလွင်ႈ ၶွမ်ႇပၼီႇၼႆႉၼေႃႈ ၶွမ်ႇပၼီႇမိူင်းၶႄႇၶဝ်ၼႆႉ တေမႃးႁဵတ်း တေမႃးၵေႃႇသၢင်ႈၼႆႉၼေႃႈ ရႅင်းၾႆးၾႃႉ မူႇၸေႊ ဝဵင်းလိူဝ်ႇၼႆႉၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ၶၢဝ်ႇ ၵဵဝ်ႇၵပ်းလွင်ႈ ရႅင်းၾႆးၾႃႉၼႆႉၼေႃႈ ၵေႃႈတေႁဵတ်းဢဝ်တီႈမူႇၸေႊ ၵႂႃႇထိုင်တီႈဝဵင်းလိူဝ်ႇၼႆႉၼေႃႈ။ ဢၼ်ၼႆႉၵေႃႈ လႆႈဝႃႈ ပဵၼ်ၶၢဝ်ႇ ၵဵဝ်ႇၵပ်းလွင်ႈရႅင်းၾႆးၾႃႉၼႆႉၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၵေႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉ ၼႆႉၵေႃႈပဵၼ်လွင်ႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA လႆႈႁပ်ႉတၢင်းၸွႆႈထႅမ် တီႈၸုမ်းတႆးၽွမ်ႉႁူမ်ႈၸွႆႈၸိူဝ်ႉၸၢတ်ႈၼႆႉၼေႃႈ။ ဢေႃႈၶႃႈ ႁဝ်းၵေႃႈမႃးလဵပ်ႈႁဵၼ်းၵႂႃႇၸွမ်းၵၼ်ၼႆႉၼေႃႈ။ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၼႆႉ လႆႈႁပ်ႉတၢင်းၸွႆႈထႅမ် တီႈၸုမ်းတႆးၽွမ်ႉႁူမ်ႈၸွႆႈၸိူဝ်ႉၸၢတ်ႈ ၸွမ်းၼင်ႇတၢင်းယိူင်းဢၢၼ်း ၸုမ်းတႆးၽွမ်ႉႁူမ်ႈၸွႆႈၸိူဝ်ႉၸၢတ်ႈ ဢၼ်မီးယူႇၼႂ်းၸိုင်ႈမိူင်းၶႄႇၼၼ်ႉသေ ဢဝ်ၶူဝ်းၶွင် ၸႂ်ႉဢိၵ်ႇတင်းငိုၼ်းတွင်း ၸွႆႈထႅမ်ပၼ် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၼႆႉၼေႃႈ ဢၼ်တူင်ႉၼိုင်ဝႆႉၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇ ဝႃႈၼႆ။ မိူဝ်ႈဝၼ်းထီႉ 31 လိူၼ်ထီႉ 10 2019 ၼၼ်ႉၼႃႇ ဢၼ်ၽူႈမီးပုၼ်ႈၽွၼ်း ၸုမ်းတႆးၽွမ်ႉၵၼ်ၼႃႇ ၸွႆႈၸိူဝ်ႉၸၢတ်ႈ ယိင်းၼွင်ႉလၢဝ်ၼႆႉၼေႃႈ လႆႈတၢင်တူဝ် ၽူႈမီးၼမ်ႉၸႂ်ၸေႇတၼႃႇ ၶဝ်ၵူႈတီႈတီႈသေယဝ်ႉ ဢဝ်ၶူဝ်းၶွင် ၸႂ်ႉမိူၼ်ၼင်ႇ သွၵ်ႉတိၼ်ၶဵဝ်ၼႆႉၼေႃႈ 500 ၵူႈ တူၵ်းမႅၼ်ႈသၢင်ႈငိုၼ်းၶႄႇ 9000 ယွၼ်ႇၼႆႉၼေႃႈ ၵႂႃႇၸွႆႈထႅမ်ဢၢပ်ႈဝႆႉတီႈ လုမ်းၵပ်းသၢၼ်ပၢႆးမၢၵ်ႈမီး RCSS/SSA ဝဵင်းမူႇၸေႊၼႆႉၼေႃႈ ပိူဝ်ႈတႃႇႁႂ်ႈသိုပ်ႇသူင်ႇပၼ်ထိုင်တီႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်တူင်ႉၼိုင်ဝႆႉ ၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇ ဝႃႈၼႆ။ ယူႇတီႈၽူႈမီးပုၼ်ႈၽွၼ်း လုမ်းၵပ်းသၢၼ်ပၢႆးမၢၵ်ႈမီး RCSS ဝဵင်းမူႇၸေႊ ၵေႃႈလႆႈဢဝ်ၶူဝ်းၶွင်ၸႂ်ႉ ဢၼ်လႆႈႁပ်ႉမႃးတီႈၸုမ်းတႆးၽွမ်ႉႁူမ်ႈၸွႆႈၸိူဝ်ႉၸၢတ်ႈၼၼ်ႉၼႃႇ သူင်ႇပၼ်ထိုင်ႁွတ်ႈ ပွတ်းႁွင်ႇ ဝႃႈၼႆ။ ယူႇတီႈၽူႈမီး ၶူဝ်းၶွင်လႆႈႁပ်ႉမႃးတီႈၸုမ်းတႆးၽွမ်ႉႁူမ်ႈၸွႆႈၸိူဝ်ႉၸၢတ်ႈၼၼ်ႉၼႃႇ သူင်ႇပၼ်ႁွတ်ႈၽႅဝ်တီႈၼႂ်းမိုဝ်း ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်တူင်ႉၼိုင်ဝႆႉၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇ ၵႂႃႇယဝ်ႉတူဝ်ႈလီငၢမ်းယူႇယဝ်ႉၼႆႉၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းလၢႆးၸိုဝ်ႈၼႆႉၼေႃႈ ၽူႈမီးၼမ်ႉၸႂ်ၸေႇတၼႃႇ ၽိူၵ်ႇသိၼ်ႈၶၢဝ်သႂ်ၼႆႉၼေႃႈ တီႈဢၼ်လူႇငိုၼ်းမႃးပၼ်ၼႆႉ တပ်ႉသိုၵ်းၸိုင်ႈတႆး RCSS/SSA ၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈမႃးဢၢၼ်ႇတူၺ်းလၢႆးၸိုဝ်ႈၵၼ်ၼႆႉၼေႃႈ။ ၽူႈမီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၸွႆႈထႅမ်ႁႅင်းငိုၼ်းလႄႈ သိူဝ်ႈၶူဝ်း ၶွင်ၸႂ်ႉပၼ် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၼႆႉ ပဵၼ်ၸုမ်းၶၢဝ်ႇ တႆးႁူမ်ႈၸွႆႈၸိူဝ်ႉၸၢတ်ႈၼႆႉၼေႃႈ 1500 ယွၼ်ႇၼႆႉၼေႃႈ။ ၸၢႆးၵၢၼ်ငိုၼ်းမူႇၸေႊၼႆႉၼေႃႈ 500 ယွၼ်ႇၼႆႉၼေႃႈ။ ၸၢႆးသႅင်မၢဝ်း မိူင်းမၢဝ်း 500 ယွၼ်ႇၼႆႉၼေႃႈ။ ဢေးၽဵင်း ၼမ်ႉၶမ်း 100 ယွၼ်ႇၼႆႉၼေႃႈ။ မျႃႉဢေး သႅၼ်ဝီ 100 ယွၼ်ႇၼႆႉၼေႃႈ။ သိူင်ႁၢႆးသူၺ်ႇ ယိင်းၶမ်းၼူၼ်းၼႆႉၼေႃႈ တၢင်ႉယၢၼ်း 150 ယွၼ်ႇၼႆႉၼေႃႈ။ ပီႈၼွင်ႉတႆးမိူင်း ၽူႈၽူႈဢေးၼႆႉၼေႃႈ ၸိုင်ႈမိူင်းၶႄႇၼႆႉၼေႃႈ 100 ယွၼ်ႇ။ ပီႈၼွင်ႉတႆးမိူင်းမၢဝ်း ၸိုင်ႈမိူင်းၶႄႇ 100 ယွၼ်ႇၼႆႉၼေႃႈ။ ပီႈၼွင်ႉတႆးမိူင်းလႃႈ ၸိုင်ႈမိူင်းၶႄႇၼႆႉၼေႃႈ 100 ယွၼ်ႇ။ ဢၢႆႈသေႃးဝႃႇ ၸႄႈၽၢင်ၼႆႉၼေႃႈ ၸိုင်ႈမိူင်းၶႄႇ 100 ယွၼ်ႇၼႆႉၼေႃႈ။ ၸၢႆးဢၢႆႈၾႃႉ ၸႄႈၽၢင်ၼႆႉၼေႃႈ 205 ယွၼ်ႇၼႆႉၼေႃႈ။ ဢၢႆႈပေႃႇ မိူင်းပေႃႇ 100 ယွၼ်ႇၼႆႉၼေႃႈ။ ၼုမ်ႇသိုၵ်းႁၢၼ် ဝဵင်းမိူင်းယၢင်း ဢၼ်ၼႆႉၵေႃႈ ၸွႆႈထႅမ်ငိုၼ်းမၢၼ်ႈ 50000 ပျႃးၼႆႉၼေႃႈ။ ၸၢႆးၶိူဝ်းထုင်ႉလွႆ သႅၼ်ၶဵဝ် ဝဵင်းၽႃၵၢၼ်ႉၼႆႉၼေႃႈ ဢၼ်ၼႆႉၵေႃႈ 100000 ပျႃး။ ဢိၵ်ႇတင်းၽူႈမီးၼမ်ႉၸႂ် ထႅင်ႈလၢႆလၢႆၵေႃႉ ၶဝ်ႁူမ်ႈၸွႆႈထႅမ်ငိုၼ်းတွင်း တင်းၼမ်ၼႆယဝ်ႉၼႆႉၼေႃႈ။ ၸုမ်းတႆးၽွမ်ႉႁူမ်ႈၸွႆႈၸိူဝ်ႉၸၢတ်ႈၼႆႉ ၸွႆႈထႅမ်ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS/SSA ၼႆႉ ပဵၼ်ပွၵ်ႈၵမ်းထီႉ 29 ယဝ်ႉၼႆႉၼေႃႈ။ ၵေႃႈဝႃႈလႆႈမႃး ၸွႆႈမႃးပီယၢဝ်းၶၢဝ်းႁိုင်ၼႆႉၼေႃႈ ပဵၼ်ပွၵ်ႈထီႉ 29 ယဝ်ႉၼႆႉၼေႃႈ တီႈဢၼ် ၸုမ်းတႆးၽွမ်ႉႁူမ်ႈၸွႆႈၸိူဝ်ႉၸၢတ်ႈၼႆႉၼေႃႈ ၸွႆႈထႅမ် ဢဝ်ၶူဝ်းၶွင်ၵိၼ်ယမ်ႉလႄႈ ငိုၼ်းတွင်းၼႆႉၼေႃႈ ၸွႆႈထႅမ်ပၼ် တပ်ႉသိုၵ်းၸိုင်ႈတႆး RCSS/SSA ၼႆႉၼေႃႈ တီႈမီး တီႈပၵ်းသဝ်းယူႇဝႆႉၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ ႁႂ်ႈပေႃးမီးႁႅင်းၸႂ်သေလႄႈ သိုပ်ႇႁႄႉၵင်ႈပၼ်ၼႆႉၼေႃႈ ၽေးၶဵၼ် ပေႃႈမႄႈပီႈၼွင်ႉၵူၼ်းမိူင်း တီႈယူႇဝႆႉၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈဝႃႈပဵၼ်ၶၢဝ်ႇလီၶွင်တပ်ႉသိုၵ်းၸိုင်ႈတႆးၶႃႈၼႆႉၼေႃႈ တီႈလႆႈႁပ်ႉ တၢင်းၸွႆႈထႅမ်ၼႆႉၼေႃႈ တီႈပေႃႈမႄႈၵူၼ်းမိူင်း ၼႂ်းမိူင်းၸိုင်ႈတႆးပွတ်းႁွင်ႇႁဝ်းၶႃႈၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇလီၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၼႆႉၼေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ ပဵၼ်ဢၼ်ႁူမ်ၸူမ်းၼႆႉၼေႃႈ ပီႈၼွင်ႉတႆးၶႃႈ တီႈမႃးပၼ်ႁႅင်း ၼႂ်းၶွင်ယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၵေႃႈလီၼႆႉၼေႃႈ တၢင်းၾဵတ်ႉပုၵ်ႉၵေႃႈလီၼေႃႈ ၵေႃႈပဵၼ်ဢၼ်ဢဝ်ၵုင်ႇဢဝ်မုၼ် ယိၼ်းၸူမ်းပီႈၼွင်ႉတႆးၶႃႈ တီႈယူႇၼႂ်းမိူင်းၸိုင်ႈတႆး လႄႈ ယူႇၼႂ်းမိူင်းၸိုင်ႈထႆး လႄႈ ယူႇၵူႈဝၢၼ်ႈၵူႈမိူင်းၼႆႉၼေႃႈ ၵေႃႈယိၼ်းၸူမ်းတႄႉတႄႉၼႆႉၼေႃႈ တီႈဢၼ်ၶဝ်ႈမႃးတိတ်းတၢမ်းပၼ်ႁႅင်းၼႆႉၼေႃႈ ၶွင်ယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ ၵေႃႈ ဢဝ်ၵုင်ႇဢဝ်မုၼ် ပီႈၼွင်ႉတႆးၶႃႈ တီႈၶဝ်ႈမႃးပၼ်ႁႅင်း ယူႇၵူႈၵေႃႉၵူႈၵူၼ်း ၵူႈၸဝ်ႈၵူႈၵူၼ်းၼႆႉၼေႃႈ။ ၶမ်ႈၶိုၼ်းၼႆႉၼႆႉ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းလိုဝ်ႈဝႆႉၵွၼ်ႇၼႆႉၼေႃႈ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈ ဝၼ်းၼႃႈၼႆႉၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။